သုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်း သဵင်ၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 7 လိူၼ်ၸၼ်ႇၼဝႃႇရီႇ ပီၶရိတ်ႉ 2026 ပီတႆး 2120 လိူၼ်ၵမ်လွင်ႈ 5 ၶမ်ႈ ဝၼ်းပုတ်ႉ ႁူင်းပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇ ၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ် ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇၶၢဝ်ႇ ၶၢဝ်းတၢင်း 1 လိူၼ် ၸုမ်းသိုၵ်းမၢၼ်ႈ ယႃႉၵွႆႁိူၼ်းယေးၵူၼ်းမိူင်း တီႈၾၢႆၶုၼ် မွၵ်ႈ 60 လင်။ သိုၵ်းမၢၼ်ႈတင်း PNO ထႅမ်ႁႅင်းထူဝ်းသိုၵ်း ၶဝ်ႈတၢင်းဢိူင်ႇၵိုၼ်ႇတူလူင် ၸႄႈဝဵင်းမွၵ်ႇမႆႇ။ ၵူၼ်းမိူင်း 330 ပၢႆ ၺႃးသိုၵ်းမၢၼ်ႈ တီႉၺွပ်း လူၺ်ႈလွင်ႈသေႃႇသူၼ်း ယႃႉၵဝ်းပၢင်လိူၵ်ႈတင်ႈ။ GOK ပိုၼ်ၽၢဝ်ႇ ၵေႃႇတင်ႈၸိုင်ႈမိူင်း ၵေႃႇတူႇလႄႇ။ ဢိၵ်ႇပႃးၶၢဝ်ႇ တင်းၼမ်ထႅင်ႈၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး တွၼ်ႈၽွတ်ႉၶၢတ်ႉ လွင်ႈ လတ်းထိူၼ်ႇၶိူဝ်းၵေႃႈႁႆႈၾၢင်ႉ ၵူဝ်ၺႃးၸုမ်းမီးဢႃႇၼႃႇၶဝ် ထၢင်ႇၽိတ်းပၼ်တၢမ်ႇ ၼႆၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈတႃႇဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ ယိင်းသဵဝ်ၶၢဝ် တေႁူမ်ႈၵၼ်ႁၢႆးငၢၼ်းၵႂႃႇၶႃႈဢေႃႈ။ ၶၢဝ်းတၢင်း 1 လိူၼ်ၵူၺ်း တပ်ႉသိုၵ်းမၢၼ်ႈ ႁူမ်ႈတင်း ပျီႇတူႉၸိတ်ႉပဢူဝ်း PNO ၽဝ်ႁိူၼ်းယေးၵူၼ်းမိူင်း တီႈဝဵင်းၾၢႆၶုၼ် လႅၼ်လိၼ်တႆးယၢင်းလႅင် လူႉၵွႆၵႂႃႇ မွၵ်ႈ 60 လင်ၼႆ ၸုမ်းသူၼ်လႆၵူၼ်းမိူင်းယၢင်းလႅင် KNHRG ႁၢႆးငၢၼ်းဝႆႉ ၼႂ်းဝၼ်းထီႉ 5 လိူၼ်ထူၼ်ႈ 1 ၼႆႉ ၼင်ႇၼႆ။ ႁိူၼ်း 36 လင်ၼႆႉ ထုၵ်ႇၽဝ်လူႉၵွႆ၊ ဢၼ်ၵိုတ်းလိူဝ်ၼၼ်ႉသမ်ႉ ၺႃးသိုၵ်းမၢၼ်ႈပွႆႇမၢၵ်ႇ ယိုဝ်းၶိူင်ႈၵွင်ႈလူင်သေ လူႉၵွႆၵႂႃႇၸွမ်း။ ၼႂ်းလိူၼ်တီႇသႅမ်ႇပႃႇ ပူၼ်ႉမႃးၼႆႉ သိုၵ်းမၢၼ်ႈႁဵတ်းႁၢႆႉၶႃႈႁႅမ်တၢႆ ၵူၼ်းမိူင်းၾၢႆၶုၼ် သၢမ်ၵေႃႉ ယွၼ်ႉသိုၵ်းမၢၼ်ႈတင်း ပျီႇတူႉၸိတ်ႉပဢူဝ်း ထူဝ်းသိုၵ်းၶဝ်ႈၼႂ်းပိုၼ်ႉတီႈသေ ၵူၼ်းမိူင်းၺႃးၸၢၵ်ႈမၢၵ်ႇ မၢတ်ႇၸဵပ်းသမ်ႉ 16 ၵေႃႉ။ လွင်ႈၼႆႉ သိုၵ်းမၢၼ်ႈတင်ႈၸႂ်ႁဵတ်းႁႂ်ႈၵူၼ်းမိူင်းၵူဝ်ႁႄ ဢမ်ႇႁတ်းယူႇလွတ်ႈလႅဝ်းထၢင်ႇႁၢင်ႈၵူၺ်းၼႆ ၵူၼ်းပိုၼ်ႉတီႈၵေႃႉၼိုင်ႈတႄႉ ထတ်းသၢင်လၢတ်ႈဝႆႉၼင်ႇၼႆ။ လိူဝ်သေၼၼ်ႉၵေႃႈ ယွၼ်ႉသိုၵ်းမၢၼ်ႈၵႆႉလၢမ်းယိုဝ်းၶိူင်ႈၵွင်ႈလူင်လႄႈ ၵူၼ်းပၢႆႈပေႉသိုၵ်း ဢမ်ႇႁတ်းပွၵ်ႈမိူဝ်းၶိုၼ်း ယႃႉၽိုတ်ႇတႃႇယူႇသဝ်းၵိၼ်ယမ်ႉဝႆႉ။ သိုၵ်းမၢၼ်ႈယိုတ်းမိူင်း ႁူမ်ႈတင်း ပျီႇတူႉၸိတ်ႉပဢူဝ်း PNO သေ ထႅမ်ႁႅင်းထူဝ်းသိုၵ်းၶဝ်ႈ တီႈမီးငဝ်ႈငုၼ်း တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLA ၼႂ်းထုင်ႉၵိုၼ်ႇတူလူင် ၸႄႈဝဵင်းမွၵ်ႇမႆႇ ၸိုင်ႈတႆးပွတ်းၸၢၼ်း သွင်ၽၢႆႇလႆႈပဵၼ်ပၢင်တိုၵ်းၵၼ်လၢႆဝၼ်းယဝ်ႉဝႃႈၼႆ။ တႄႇဝၼ်းထီႉ 1 လိူၼ်ထူၼ်ႈ 1 သိုၵ်းမၢၼ်ႈတင်း ပျီႇတူႉၸိတ်ႉပဢူဝ်း PNO ထူဝ်းသိုၵ်းၶဝ်ႈၼႂ်းထိူၼ်ႇ မုင်ႈၼႃႈၸူးငဝ်ႈငုၼ်း တပ်ႉသိုၵ်း PNLA ၼႂ်းဢိူင်ႇၵိုၼ်ႇတူလူင် သွင်ၽၢႆႇယိုတ်းတိုၵ်းၵၼ်ႁၢဝ်ႈႁႅင်း။ ၼႂ်းဝၼ်းၼၼ်ႉ ၽၢႆႇသိုၵ်းမၢၼ်ႈတင်း PNO တၢႆၸဵတ်းၵေႃႉ မၢတ်ႇၸဵပ်း 10 ပၢႆ။ သိုၵ်းမၢၼ်ႈၶဝ် တီႉၺွပ်းၵူၼ်းဝၢၼ်ႈသေ ၸႂ်ႉၼႄတၢင်း ထူဝ်းသိုၵ်းမႃးၼႂ်းထိူၼ်ႇၼႂ်းၶိူဝ်းၼႆ ၶုၼ်ရိၼ်းယၼ်ႇ ၽူႈၶၢၼ်ပၢၵ်ႇတပ်ႉသိုၵ်း PNLA လၢတ်ႈၼႄၼင်ႇၼႆ။ လိူဝ်ၼၼ်ႉ သိုၵ်းမၢၼ်ႈဢၼ်ပၵ်းတပ်ႉဝႆႉတီႈတၢင်းၼမ်ႉပွၼ် လၢမ်းယိုဝ်းၵွင်ႈလူင်မႃးၼႂ်းဢိူင်ႇၵိုၼ်ႇတူလူင်လၢႆလၢႆၵမ်း မၢၵ်ႇသိုၵ်းမၢၼ်ႈတူၵ်းတႅၵ်ႇၼႂ်းထိူၼ်ႇၼႂ်းသူၼ် ၵူၼ်းမၢတ်ႇၸဵပ်းလူႉတၢႆတႄႉဢမ်ႇမီးဝႃႈၼႆ။ ၼႂ်းဢိူင်ႇၵိုၼ်ႇတူလူင်ၼႆႉ ၼွၵ်ႈလိူဝ်သိုၵ်းပဢူဝ်း PNLA ပၵ်းတပ်ႉယူႇယဝ်ႉ မီးပႃးၵွင်ႇသီႇဢဝ်ၶိုၼ်းၸိုင်ႈတႆး RCSS တူင်ႉၼိုင်ဝႆႉ။ မီးၶၢဝ်ႇလိုဝ်းဢွၵ်ႇမႃးဝႃႈ တပ်ႉသိုၵ်းမၢၼ်ႈၼႆႉ လုၵ်ႉတၢင်းၵိုၼ်ႇတူလူင် ၸႄႈဝဵင်းမွၵ်ႇမႆႇ ဢၼ်တေထူဝ်းသိုၵ်းထိုင် ဝဵင်းသႃးတေႃး မိူင်းယၢင်းလႅင် ၶၢမ်ႈၼမ်ႉၶူင်းသေ ႁႂ်ႈၵုမ်းထိုင်လႆႈတီႈလႅၼ်လိၼ်ယၢင်းလႅင် မိူင်းထႆးဝႃႈၼႆ။ ၵူၼ်းၸိူဝ်းၺႃးဢဝ်လိူင်ႈ ယွၼ်ႉသၢၼ်ၶတ်းယႃႉၵဝ်းပၢင်လိူၵ်ႈတင်ႈ ဢၼ်သိုၵ်းမၢၼ်ႈဢွၼ်ၼမ်းၸတ်းႁဵတ်းၼၼ်ႉ ႁူမ်ႈသဵင်ႈမီးၵႂႃႇ 335 ၵေႃႉယဝ်ႉၼႆ ၵေႃႇမတီႇငဝ်ႈငုၼ်းၾၢႆႇၵုမ်းၵမ်လွင်ႈႁူမ်ႇလူမ်ႈ ၼႂ်းၶၢဝ်းယၢမ်းၸတ်းႁဵတ်းပၢင်လိူၵ်ႈတင်ႈၼၼ်ႉ ၵဵပ်းၶေႃႈမုၼ်းပိုၼ်ၽၢဝ်ႇဝႆႉၼင်ႇၼႆ။ တေႃႇထိုင်ဝၼ်းထီႉ 5 လိူၼ်ထူၼ်ႈ 1 ၼႆႉ ၼႂ်းတိူင်းလႄႈၸႄႈမိူင်းၵူႈတီႈတီႈ ၵူၼ်းၸိူဝ်းၺႃးဢဝ်လိူင်ႈဝႆႉ မီးယူႇ 335 ၵေႃႉ၊ ၼႂ်းၼၼ်ႉပဵၼ်ၵူၼ်းၸၢႆး 275 ၵေႃႉလႄႈ ၵူၼ်းယိင်း 60 ၵေႃႉ။ သိုၵ်းမၢၼ်ႈၼႆႉ ၸတ်းႁဵတ်းပၢင်လိူၵ်ႈတင်ႈ ပွၵ်ႈၵမ်းၼိုင်ႈ ယဝ်ႉတူဝ်ႈၵႂႃႇ ၼႂ်းဝၼ်းထီႉ 28 လိူၼ်ထူၼ်ႈ 12 ပီ 2025။ ပွၵ်ႈၵမ်းသွင်ၼႆႉ တေၸတ်းႁဵတ်းၼႂ်းလိူၼ်ၼႆႉ ဝၼ်းထီႉ 11 လႄႈ ပွၵ်ႈၵမ်းသၢမ်ၼႆႉၵေႃႈ တေၸတ်းႁဵတ်းၼႂ်းဝၼ်းထီႉ 25။ သိုၵ်းမၢၼ်ႈတႄႇပိုၼ်ၽၢဝ်ႇ ၸႂ်ႉတိုဝ်းပၵ်းပိူင်မၢႆမီႈ ၾၢႆႇၵႅတ်ႇၶႄႁႄႉၵင်ႈပၢင်လိူၵ်ႈတင်ႈၼႆႉမႃး မိူဝ်ႈဝၼ်းထီႉ 29 လိူၼ်ထူၼ်ႈ 7 ပီ 2025။ သင်ဝႃႈသၢၼ်ၶတ်းယႃႉၵဝ်းပၢင်လိူၵ်ႈတင်ႈၼႆၸိုင် တေၺႃးတၢမ်ႇၼၵ်းၼႃ တၢမ်ႇၶွၵ်ႈလႄႈ တၢမ်ႇတၢႆ ၸဵမ်ၸိူဝ်းၼႆႉထႅင်ႈ။ ဝၢႆးလင်ပိုၼ်ၽၢဝ်ႇဢွၵ်ႇမႃး ပၵ်းပိူင်ၼၼ်ႉယဝ်ႉ ဢမ်ႇႁိုင် သိုၵ်းမၢၼ်ႈတႄႇတီႉၺွပ်း ၵူၼ်းၸိူဝ်းတႅမ်ႈတၢင်ႇသၢၼ်ၶတ်းပၢင်လိူၵ်ႈတင်ႈ တီႈၼႂ်းသိုဝ်ႇတူင်ႇဝူင်း ၸိူဝ်းသေႃႇသူၼ်းလႄႈ ၼႄၵၢင်ၸႂ် ၸဵမ်ၸိူဝ်းၼႆႉ။ ဝၢႆးလင်သိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်း လင်ပၢင်တိုၵ်းၽႅၼ်ယၢၼ်သိုၵ်း 1027 ၼႆႉ ႁူင်းပျေႃႇမူၼ်ႈ KTV ၼမ်လိူင်ႇမႃး ယႃႈမဝ်းၵမ်ၵေႃႈ လိူင်ႇၼမ်မႃး ၵူႈမိုဝ်ႉၵူႈဝၼ်းလႄႈ ၵူၼ်းၼုမ်ႇၸိူဝ်းမီးတီႈၸႄႈဝဵင်းတၢင်ႉယၢၼ်း ၾိင်ႈယၢမ်ႈလူႉႁႅင်း။ ၼႂ်းဝဵင်းတၢင်ႉယၢၼ်းၼႆႉ ႁူင်းပျေႃႇမူၼ်ႈ KTV မီးပၢၵ်ႇပၢႆ၊ လၢၼ်ႉဝိပ်ႇၼူတ်ႈ၊ လၢၼ်ႉမႄႈမွၵ်ႇယႃႈ၊ ပၢင်တေႃႇလွင်းယႃႈမဝ်းၵမ်၊ ၵၢၼ်လွၵ်ႇငိူၵ်ႈ လႅၼ်ၵိၼ်ငိုၼ်းၵၼ်၊ ၽူႈလၵ်ႉၵူၼ်းၸူၼ် ၽူႈပႅၵ်ႇၼႃႈတၢင်ႇတီႈတၢင်ႇဝဵင်း ၶဝ်ႈယူႇဝႆႉၼႂ်းဝဵင်းတၢင်ႉယၢၼ်း ၼမ်ႁႅင်းတႄႉတႄႉ။ ဢိင်ၼိူဝ်လွင်ႈၼႆႉသေ ၶႂ်ႈႁႂ်ႈၽူႈမီးပုၼ်ႈၽွၼ်းၶဝ် ဢဝ်လိူင်ႈပၼ်တူတ်ႈတၢမ်ႇထိုင် ယွၼ်ႉဝႃႈယၢမ်းလဵဝ်ၼႆႉ ၾိင်ႈယၢမ်ႈလူႉ ၸၢၼ်ႈပၢၼ်လူႉၼမ်ႁႅင်းၼႃႇၼႆ ၵူၼ်းၼုမ်ႇၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄၼင်ႇၼႆ။ မိူဝ်ႈပူၼ်ႉမႃး ၼႂ်းၵၢင်လိူၼ်တီႇသႅမ်ႇပႃႇ ပီ 2025 ၼႆႉ ၸုမ်းၼုမ်ႇၸၢႆးႁူၵ်းၵေႃႉ ႁူမ်ႈၵၼ်လွၵ်ႇလႅင်ဢဝ် ၼၢင်းယိင်းတႆးဢွၼ်ႇၵေႃႉၼိုင်ႈ ဢၼ်တူၵ်းၵၢၼ်တူၵ်းငၢၼ်းဝႆႉၼၼ်ႉ မီးၵၢၼ်တႃႇႁႂ်ႈမၼ်းၼၢင်းႁဵတ်းၼႆသေ လွၵ်ႇႁွင်ႉၵႂႃႇတီႈၼႂ်းဝဵင်းတၢင်ႉယၢၼ်း။ ဝၢႆးၼၼ်ႉ တီႉၺွပ်းၶင်မၼ်းၼၢင်း ယွၼ်းၵႃႈထုၵ်ႇတူဝ် တီႈပေႃႈမႄႈၼၢင်းဢွၼ်ႇၼၼ်ႉၶိုၼ်းဝႃႈၼႆ။ ၼႂ်းဝဵင်းတၢင်ႉယၢၼ်းၼႆႉ မီးဝႆႉၸုမ်းသိုၵ်းမၢၼ်ႈ ပျီႇတူႉၸိတ်ႉ၊ သိုၵ်းဝႃႉလႄႈ SSPP ပၵ်းတပ်ႉယူႇသဝ်းဝႆႉ လၢႆလၢႆၸုမ်းသေ ဢၼ်ၸတ်းၵၢၼ်ၵုမ်းၵမ်ဝႆႉၼၼ်ႉတႄႉ ပဵၼ်သိုၵ်းမၢၼ်ႈၵူၺ်းဝႃႈၼႆ။ ၼႂ်းဝူင်ႈၼႆႉ လူင်ပွင်ၸိုင်ႈၵေႃႇတူႇလႄႇ GOK ပိုၼ်ၽၢဝ်ႇဢွၵ်ႇမႃးဝႃႈ လႆႈၵေႃႇတင်ႈၸိုင်ႈမိူင်းၵေႃႇတူႇလႄႇ ဢၼ်ဢမ်ႇယူႇတႂ်ႈၸိုင်ႈမိူင်းလႂ်ယဝ်ႉဝႃႈၼႆ။ ၵူၼ်းၶိူဝ်းယၢင်းၽိူၵ်ႇၼႆႉ လႆႈယူႇမႃးတႂ်ႈမိုဝ်း မိပ်ႇငႅၼ်းတဵၵ်းတဵင် ထႅၵ်ႇၸႅၵ်ႇႁဵတ်းႁၢႆႉ ၶၢၼ်ၸႂ်ၵပ်းၵိၼ်း ႁိုင်မႃးၶၢဝ်းတၢင်း 70 ပီပၢႆယဝ်ႉလႄႈ ထိုင်ၶၢဝ်းလူဝ်ႇၸတ်းပွင်ၶေႃႈလွင်ႈယႂ်ႇ။ မိူဝ်ႈႁူမ်ႈတုမ်မႃးၼႆႉၵေႃႈ တႅၵ်ႇယၢႆႈဝႆႉလၢႆၶၵ်ႉတွၼ်ႈယဝ်ႉလႄႈ လႆႈဢဝ်လွင်ႈလွတ်ႈလႅဝ်းတီႈမိူင်းမၢၼ်ႈသေ ၵေႃႇတင်ႈမိူင်းၸွမ်ၸိုင်ႈ ၽွင်းငမ်းၵႂႃႇႁင်းၶေႃ ဝႃႈၼႆ။ ၼႂ်းၸုမ်းလူင်ပွင်ၸိုင်ႈၵေႃႇတူႇလီႇၼၼ်ႉ ၸွမ်ၸိုင်ႈပဵၼ် သေႃးၼေႇတႃႇပူဝ်ႇမျႃႉ ၵႅမ်ၸွမ်ၸိုင်ႈမၢႆၼိုင်ႈလႄႈ ၽွင်းလူင်ၾၢႆႇၼွၵ်ႈမိူင်းသမ်ႉပဵၼ် သေႃးသႃႇၵေႇပူဝ်ႇ၊ ၵႅမ်ၸွမ်ၸိုင်ႈမၢႆသွင်သမ်ႉပဵၼ် သေႃးတေးဝိတ်ႉ သႃႇၵႃႇပေႃး၊ ၸွမ်ၽွင်းလူင်သမ်ႉပဵၼ် သေႃးပူဝ်ႇတူႇလီႇလႄႈ ၽွင်းလူင်ၾၢႆႇၵႅတ်ႇၶႄသမ်ႉပဵၼ် သေႃးတေးဝိတ်ႉ လႃႇတူႇ ဝႃႈၼႆ။ ၸွမ်သိုၵ်း သေႃးၼေႇတႃႇပူဝ်ႇမျႃႉ ဢၼ်ႁပ်ႉပဵၼ်ၸွမ်ၸိုင်ႈၼၼ်ႉ ပဵၼ်လုၵ်ႈၸၢႆးၸွမ်သိုၵ်းလူင် သေႃးပူဝ်ႇမျႃႉ ႁူဝ်ပဝ်ႈၵဝ်ႇၸုမ်းၸိူဝ်ႉၸၢတ်ႈယၢင်းၽိူၵ်ႇ KNU သေ ယၢမ်းလဵဝ်ႁပ်ႉဝႆႉၼႃႈတီႈၽူႈၵွၼ်းသိုၵ်းသုင်သုတ်း ၼႂ်းတပ်ႉသိုၵ်းၵေႃႇတူႇလီႇ KTLA။ လိူဝ်သေၼၼ်ႉၵေႃႈ တီႈတပ်ႉသိုၵ်းၸိူဝ်ႉၸၢတ်ႈယၢင်းၽိူၵ်ႇ KNDO ၼႆႉၵေႃႈ ယၢမ်ႈပဵၼ်ၽူႈၵွၼ်းသိုၵ်းသုင်သုတ်း။ ၸွမ်သိုၵ်း သေႃးၼေႇတႃႇပူဝ်ႇမျႃႉၼႆႉ ယွၼ်ႉႁဵတ်းႁၢႆႉၶႃႈႁႅမ်တၢႆၵူၼ်းမိူင်း 25 ၵေႃႉၼႆသေ တပ်ႉသိုၵ်း KNU လႆႈပူတ်းပႅတ်ႈ မိူဝ်ႈပီ 2022 ပူၼ်ႉမႃးၼၼ်ႉ။ ၾၢႆႇတပ်ႉသိုၵ်းၸိူဝ်ႉၸၢတ်ႈယၢင်းၽိူၵ်ႇ KNU တႄႉ ပိုၼ်ၽၢဝ်ႇဢွၵ်ႇပဵၼ်တၢင်းၵၢၼ်ဝႆႉဝႃႈ လွင်ႈႁဵတ်းသၢင်ႈတူင်ႉၼိုင်တပ်ႉသိုၵ်း KTLA ဢၼ်ၸွမ်သိုၵ်း သေႃးၼေႇတႃႇပူဝ်ႇမျႃႉ ဢွၼ်ႁူဝ်ယူႇၼၼ်ႉ ဢမ်ႇၵဵဝ်ႇသင်ၵၼ်တင်း KNU ယဝ်ႉ ဝႃႈၼႆ။ ႁူဝ်ပဝ်ႈမႂ်ႇ ဢႃႇသီႇယၼ်ႇ တိုၵ်းသူၼ်း ၸွမ်ၸိုင်ႈသိုၵ်းမၢၼ်ႈယိုတ်းမိူင်း မိၼ်းဢွင်ႇလၢႆႇ ထႅင်ႈဝႃႈ ႁႂ်ႈၽေႃႇၼမ်ႉၼႄတူဝ် ၶေႃႈတူၵ်းလူင်းဢႃႇသီႇယၼ်ႇ ႁႃႈၶေႃႈၼၼ်ႉ ဝႃႈၼႆ။ ၼႂ်းပီ 2026 ၼႆႉ ၸွမ်ၸိုင်ႈမိူင်းၾိလိပ်ႉပိၼ်း ႁပ်ႉပဵၼ်ႁူဝ်ပဝ်ႈမႂ်ႇဢႃႇသီႇယၼ်ႇ။ တႃႇတေၶဝ်ႈဢွၵ်ႇဢုပ်ႇဢူဝ်းသိုၵ်းမၢၼ်ႈၼၼ်ႉသမ်ႉ ႁႂ်ႈၽွင်းလူင်ၵၢၼ်ၼွၵ်ႈမိူင်း မိူင်းၾိလိပ်ႉပိၼ်း ႁပ်ႉႁဵတ်းပဵၼ်ၽွင်းတၢင်ဢႃႇသီႇယၼ်ႇ ၵဵဝ်ႇၵပ်းမိူင်းမၢၼ်ႈ။ ၼႂ်းဝၼ်းထီႉ 6 လိူၼ်ထူၼ်ႈ 1 ပီ 2026 မိူဝ်ႈဝႃးၼႆႉ ၽွင်းတၢင်ဢႃႇသီႇယၼ်ႇ ၵဵဝ်ႇၵပ်းမိူင်းမၢၼ်ႈ ႁူပ်ႉထူပ်းတင်းၸွမ်သိုၵ်းမိၼ်းဢွင်ႇလၢႆႇ တီႈၼေႇပျီႇတေႃႇသေ ဢုပ်ႇဢူဝ်းလၢတ်ႈဝႃႈ တႃႇႁႂ်ႈသိုၵ်းမၢၼ်ႈၽေႃႇၼမ်ႉၼႄတူဝ် ၶေႃႈတူၵ်းလူင်းဢႃႇသီႇယၼ်ႇ ႁႃႈၶေႃႈၼၼ်ႉ ဝႃႈၼႆ။ ၽွင်းလူင်ၽၢႆႇၼွၵ်ႈမိူင်း မိူင်းၾိလိပ်ႉပိၼ်း လၢတ်ႈဝႃႈ တႃႇတေၵႄႈလိတ်ႈပၼ်ႁႃလွင်ႈၵပ်းၵိၼ်း မိူင်းႁူမ်ႈတုမ်မိူင်းမၢၼ်ႈၼႆႉ တေသိုပ်ႇႁဵတ်းသၢင်ႈၽေႃႇၼမ်ႉၼႄတူဝ်ၵႂႃႇ ၸွမ်းၼင်ႇၶေႃႈတူၵ်းလူင်းဢႃႇသီႇယၼ်ႇ ႁႃႈၶေႃႈမီးဝႆႉ ဝႃႈၼႆ။ မိၼ်းဢွင်ႇလၢႆႇတႄႉ ဢုပ်ႇဢူဝ်းလၢတ်ႈဝႃႈ လွင်ႈလႆႈၸတ်းႁဵတ်းပၢင်လိူၵ်ႈတင်ႈပွၵ်ႈၵမ်းၼိုင်ႈလႄႈ လွင်ႈႁၢင်ႈႁႅၼ်းဝႆႉ တႃႇတေၸတ်းႁဵတ်းထႅင်ႈပၢင်လိူၵ်ႈတင်ႈၵမ်းသွင်ၵမ်းသၢမ်။ လိူဝ်ၼၼ်ႉ ၼႄၶေႃႈဢၢင်ႈထႅင်ႈဝႃႈ မိူဝ်ႈပၢင်လိူၵ်ႈတင်ႈ 2020 ၼၼ်ႉ ယွၼ်ႉဢမ်ႇမီးလွင်ႈပူင်ႇသႂ်လႄႈ တပ်ႉသိုၵ်းၸင်ႇလႆႈယိုတ်းဢႃႇၼႃႇၸိုင်ႈမိူင်း ဝႃႈၼႆ။ ၸွမ်ၸိုင်ႈမိူင်းဢမေႇရိၵၢၼ်ႇ တေႃႇၼႄႇ ထရမ်ႉ ယိုၼ်ယၼ်လၢတ်ႈၵႂႃႇဝႃႈ ၼမ်ႉမၼ်းမဵၼ် တီႈမိူင်းဝႄႇၼေႇၸူၺ်းလႃး တႃႇ 30 လၢၼ်ႉ ထိုင် 50 လၢၼ်ႉၼၼ်ႉ တေႁပ်ႉသိုဝ်ႉဢဝ်ၵႂႃႇ ၸွမ်းၼင်ႇၵႃႈၶၼ်မၵ်းမၼ်ႈဝႆႉ မိူဝ်ႈလဵဝ် ဝႃႈၼႆ။ မိူဝ်ႈဝၼ်းထီႉ 3 လိူၼ်ၸၼ်ႇဝႃႇရီႇၼၼ်ႉ သိုၵ်းဢမေႇရိၵၢၼ်ႇ ၶဝ်ႈထိုင်ၼႂ်းမိူင်းဝႄႇၼေႇၸူၺ်းလႃးသေ တီႉၺွပ်းတူဝ်ၸွမ်ၸိုင်ႈ မႃႇတူႇရူဝ်ႇၵူဝ်ႇ။ ဝၢႆးလင်ၼၼ်ႉ မိူင်းဝႄႇၼေႇၸူၺ်းလႃး ၶွတ်ႇၽွတ်ႈၶိုၼ်း လူင်ပွင်ၸိုင်ႈၸူဝ်ႈၶၢဝ်းသေ ဢုပ်ႇဢူဝ်းၵၼ်တင်းၸွမ်ၸိုင်ႈထရမ်ႉ လႆႈၶေႃႈတူၵ်းလူင်းၵၼ် တႃႇတေဢဝ်ၼမ်ႉမၼ်းမဵၼ် တီႈမိူင်းဝႄႇၼေႇၸူၺ်းလႃး သူင်ႇၶၢႆတႃႇ 30 လၢၼ်ႉ ထိုင် 50 လၢၼ်ႉ တီႈမိူင်းဢမေႇရိၵၢၼ်ႇ ဝႃႈၼႆ။ ၵွၼ်ႇပႆႇလႆႈၶေႃႈတူၵ်းလူင်းၼႆႉ ၸွမ်ၸိုင်ႈထရမ်ႉ လၢတ်ႈဝႆႉဝႃႈ ၼႂ်းၵၢၼ်ၸတ်းၼမ်ႉမၼ်းမဵၼ် ၼႂ်းမိူင်းဝႄႇၼေႇၸူၺ်းလႃးၼၼ်ႉ ၸွင်ႇလီပၼ်ၶွမ်ႇပၼီႇမိူင်းဢမေႇရိၵၢၼ်ႇ ၸတ်းၵၢၼ်ၸွမ်း။ ထႅင်ႈၶေႃႈၼိုင်ႈသမ်ႉ တေႁပ်ႉတေႃႇသူႈၵၢၼ်သိုၵ်း ဢၼ်မိူင်းဢမေႇရိၵၢၼ်ႇ တေႁႅၼ်းသိုၵ်းထႅင်ႈႁိုဝ် ဝႃႈၼႆ။ ယၢမ်းလဵဝ် တီႈမိူင်းဝႄႇၼေႇၸူၺ်းလႃးၼၼ်ႉ တႄႇလ်သီႇ ရူဝ်ႇတရီႇၵူဝ်ႇ ႁပ်ႉၼႃႈတီႈၸွမ်ၸိုင်ႈၸူဝ်ႈၶၢဝ်းဝႆႉသေ ဢွၼ်ႁူဝ်ဝႆႉၸုမ်းလူင်ပွင်ၸိုင်ႈ။ တႄႇၵၢင်လိူၼ်တီႇသႅမ်ႇပႃႇပူၼ်ႉမႃးၼႆႉ မိူင်းဢမေႇရိၵၢၼ်ႇ ႁဵတ်းႁၢမ်ႈပိၵ်ႉဢိုတ်း ၵၢၼ်ၸတ်းသူင်ႇၼမ်ႉမၼ်းမဵၼ် မိူင်းဝႄႇၼေႇၸူၺ်းလႃး။ ယွၼ်ႉၼၼ် ၼမ်ႉမၼ်းမဵၼ်ၸိူဝ်းၼၼ်ႉ ဢမ်ႇၸၢင်ႈတေႃႉသူင်ႇၵႃႉၶၢႆထိုင်မိူင်းၶႄႇ ဢၼ်ပဵၼ်မိူင်းႁပ်ႉသိုဝ်ႉၼမ်ႉမၼ်းမဵၼ်ၼမ်သုတ်းသေ ၵိုတ်းၶမ်ဝႆႉ မီးၼပ်ႉႁူဝ်လၢၼ်ႉ။ ယၢမ်းလဵဝ် ၼမ်ႉမၼ်းမဵၼ်ၸိူဝ်းၼၼ်ႉ ဢမေႇရိၵၢၼ်ႇ တေႁပ်ႉသိုဝ်ႉ ၸွမ်းၼင်ႇၵႃႈၶၼ်မၵ်းမၼ်ႈဝႆႉယၢမ်းလဵဝ်။ ငိုၼ်းတွင်းဢၼ်တေလႆႈမႃးၸိူဝ်းၼၼ်ႉတႄႉ ၸွမ်ၸိုင်ႈထရမ်ႉၵေႃႈ တေၸတ်းၵၢၼ်ၵႂႃႇ ၼင်ႇႁိုဝ်တေမီးၽွၼ်းလီတေႃႇမိူင်းဢမေႇရိၵၢၼ်ႇ တင်းမိူင်းဝႄႇၼေႇၸူၺ်းလႃး ဝႃႈၼႆ။ ဢိင်ၼိူဝ်လွင်ႈၸွမ်ၸိုင်ႈထရမ်ႉ ယိုၼ်ယၼ်လၢတ်ႈဝႆႉၼၼ်ႉသေ ၾၢႆႇၸုမ်းလူင်ပွင်ၸိုင်ႈၸူဝ်ႈၶၢဝ်း မိူင်းဝႄႇၼေႇၸူၺ်းလႃးတႄႉ ပႆႇပိုၼ်ၽၢဝ်ႇတုမ်ႉတွပ်ႇသင်။ သင်ဝႃႈတူဝ်ႁဝ်းဢမ်ႇထူပ်းၽေးမၢၵ်ႇမႅင်းႁိုဝ် မၢၵ်ႇဢၼ်တႅၵ်ႇၽူင်ႉသႂ်ႇ ႁဝ်းသမ်ႉၸၢင်ႈၸွႆႈထႅမ်ၵူၼ်းၸိူဝ်းထူပ်းၽေးၸိူဝ်းၼၼ်ႉလႆႈၸိူင်ႉႁိုဝ်။ ပၢင်တိုၵ်းၼိုင်ႈပၢင်ၼႆႉ သုမ်းႁႅင်းၵူၼ်းႁႅင်းငိုၼ်းၶွင်ၸိုင်ႈမိူင်းၵူၺ်းဢမ်ႇၵႃး ႁႅင်းတူဝ်ႁႅင်းၸႂ်လႄႈ ၵၢၼ်ႁႃၵိၼ်လဵင်ႉတွင်ႉၵူၼ်းမိူင်း ၼႂ်းပိုၼ်ႉတီႈပၢင်တိုၵ်းၼၼ်ႉၵေႃႈ တိုၼ်းတုမ်ႉတိူဝ်ႉၸွမ်းၵမ်းသိုဝ်ႈၼႆ ၼင်ႇလၢတ်ႈၼႄမႃးၼၼ်ႉယဝ်ႉၶႃႈဢေႃႈ။ ၵွပ်ႈၼႆလႄႈ ၼင်ႇႁိုဝ်တေၸၢင်ႈလူတ်းယွၼ်ႇလွင်ႈတုၵ်ႉယၢၵ်ႈပၼ်ၵူၼ်းဝၢၼ်ႈၵူၼ်းမိူင်း ၸိူဝ်းထူပ်းၽေးပၢင်တိုၵ်းသိုၵ်းသိူဝ်ၸိူဝ်းၼၼ်ႉသမ်ႉ တေၸၢင်ႈမီးလွင်ႈၸွႆႈထႅမ်ၵၼ်လႆႈၸိူင်ႉႁိုဝ်ၽွင်ႈၶႃႈၼေႃႈ။ ၵူၼ်းမိူင်းၸိူဝ်းဢမ်ႇထူပ်းၽေးသိုၵ်းသိူဝ် ႁိုဝ်ဢမ်ႇၼၼ် ၸုမ်းပရႁိတ ၸဝ်ႈဢႃႇၼႃႇၾၢႆႇၽွင်းငမ်းၼႂ်းပိုၼ်ႉတီႈ ႁိုဝ်ဢမ်ႇၼၼ် ပႃႇတီႇၵၢၼ်မိူင်း ၶဝ်ၸၢင်ႈႁဵတ်းလႆႈၵမ်းသိုဝ်ႈတႄႉ မီးႁႃႈၶၵ်ႉတွၼ်ႈၶႃႈဢေႃႈ။ ၼိုင်ႈ ပၼ်တၢင်းႁူႉၵူၼ်းမိူင်း လွင်ႈမၢၵ်ႇၵွင်ႈၸိုၼ်းယၢမ်း ဢၼ်ၸၢင်ႈပဵၼ်ၽေးတေႃႇသၢႆၸႂ်။ သွင် ႁူမ်ႈၵၼ်တင်းၽူႈလူင်ႉလႅၼ်ႇ ၾၢႆႇၽဵဝ်ႈမူၺ်ႉမၢၵ်ႇၵွင်ႈၸိုၼ်းယၢမ်းသေ ၶိုင်ပွင်တႃႇၽဵဝ်ႈၵဵပ်းပၼ်။ သၢမ် ၸွႆႈထႅမ်ၵူၼ်းထူပ်းတၢင်းယၢပ်ႇၽိုတ်ႇ ၵူၼ်းမၢတ်ႇၸဵပ်းလူႉတၢႆယွၼ်ႉပၢင်တိုၵ်း။ သီႇ ပၼ်ပိုၼ်ႉႁူႉ ႁိုဝ်ဢမ်ႇၼၼ် တိုၵ်းသူၼ်းၸုမ်းၵဵဝ်ႇၶွင်ႈ ယႃႇႁႂ်ႈၶဝ်ၸႂ်ႉမၢၵ်ႇမႅင်းၾင်လိၼ် ဢၼ်တေၸၢင်ႈပဵၼ်ၽေးတုမ်ႉတိူဝ်ႉတေႃႇၵူၼ်းတင်းၼမ်။ ယႃႇႁႂ်ႈၶဝ်တေႃႉတၢင်ႇဢဝ်ၵႂႃႇဢဝ်မႃး၊ ယႃႇႁႂ်ႈၶဝ်ၵဵပ်းသိမ်းလူၺ်ႈဢမ်ႇသႂ်ႇၸႂ်ဢမ်ႇလုမ်းလႃး၊ ႁႂ်ႈၶဝ်ၵဵပ်းမၢၵ်ႇၵွင်ႈၸိုၼ်းယၢမ်းၶဝ်လီလီ၊ ႁႂ်ႈၶဝ်လူင်းၽဵဝ်ႈမၢၵ်ႇမႅင်းမၢၵ်ႇႁၢင်ႈၵၢင်လႄႈ မၢၵ်ႇၵွင်ႈၸိုၼ်းယၢမ်းၸိူဝ်းပႆႇတႅၵ်ႇၸိူဝ်းၼၼ်ႉၶိုၼ်း။ ၸွမ်းၼင်ႇလိၵ်ႈၵိၼ်ၵႅၼ်ႇဢေႃးတဝႃႇတႄႉ ပႃးဝႆႉဝႃႈ ဝၢႆးလင်လူင်းလၢႆးမိုဝ်းလွင်ႈႁႄႉၵင်ႈၽေးမၢၵ်ႇယဝ်ႉ ၸုမ်းယိပ်းၵွင်ႈၵၢင်ႇတေလႆႈလူင်းၽဵဝ်ႈမၢၵ်ႇၼႆလႄႈ ၼႂ်းလုမ်ႈၾႃႉၼႆႉ 65 ၸိုင်ႈမိူင်းတႄႉ မီးလွင်ႈၽဵဝ်ႈမၢၵ်ႇမႅင်းပၼ်ၵူၼ်းမိူင်းယဝ်ႉ။ ႁႃႈ၊ ၸွမ်းၼင်ႇၸၢတ်ႈၸိုင်ႈလုမ်ႈၾႃႉတႄႉ ႁၢမ်ႈဝႆႉလွင်ႈၸႂ်ႉမၢၵ်ႇမႅင်းၾင်လိၼ်လႄႈ မၢၵ်ႇဢၼ်ၸၢင်ႈတႅၵ်ႇ။ ႁူၺ်းသူၼ်းတိုၵ်းသူၼ်းၸုမ်းယိပ်းၵွင်ႈၵၢင်ႇ ပေႃးပဵၼ်ပၢင်တိုၵ်းမႃး ယႃႇၸႂ်ႉမၢၵ်ႇမႅင်းၾင်လိၼ်လႄႈ မၢၵ်ႇဢၼ်ၸၢင်ႈပဵၼ်ၽေးတေႃႇၵူၼ်းမိူင်း။ ပေႃးဝႃႈဢမ်ႇၸႂ်ႉဢမ်ႇလႆႈၼႆၵေႃႈ ႁႂ်ႈၸႂ်ႉလူၺ်ႈမီးၶွပ်ႇမီးပိူင်။ ၸွင်ႇႁူႉၶႃႈႁိုဝ်။ ၸွမ်းၼင်ႇၸုမ်းၵဵပ်းသဵၼ်ႈမၢႆလွင်ႈတုမ်ႉတိူဝ်ႉယွၼ်ႉမၢၵ်ႇမႅင်းၾင်လိၼ်ၶဝ် တႅမ်ႈမၢႆႁၢႆးငၢၼ်းဝႆႉတႄႉ ၼႂ်းပီ 2024 ပူၼ်ႉမႃး ၵူၼ်းမၢတ်ႇၸဵပ်းလႄႈလူႉတၢႆယွၼ်ႉၽေးမၢၵ်ႇမႅင်းၾင်လိၼ် လႄႈတင်းမၢၵ်ႇမိုဝ်ႈၸိုၼ်းယၢမ်း မဵဝ်းၸၢင်ႈတႅၵ်ႇၽူင်ႉ မီးယူႇ 5757 ၵေႃႉ။ ၼႂ်းၼၼ်ႉပဵၼ်ၵူၼ်းလူင် 84% လႄႈလုၵ်ႈဢွၼ်ႇ 37%။ ႁူဝ်ၼပ်ႉဢၼ်ၼႆႉ ၼမ်လိူဝ်ႁူဝ်ၼပ်ႉလွင်ႈမၢတ်ႇၸဵပ်းလူႉတၢႆ မိူဝ်ႈပီ 2023 ၼၼ်ႉပဵၼ် 22% ဝႃႈၼႆလႄႈ တႃႇယူႇလီလွတ်ႈၽေးၵတ်းယဵၼ်ယဵၼ်ႇၼွၼ်းၼၼ်ႉ ထုၵ်ႇလီႁူႉလႄႈဝႆႉသတိၵပ်းတူဝ်လွင်ႈၽေးမၢၵ်ႇမႅင်းလႄႈ မဵဝ်းၸၢင်ႈတႅၵ်ႇၽူင်ႉၼႆႉလီလီၶႃႈဢေႃႈ။ ၵမ်းၼႆႉ ပီႈၼွင်ႉႁဝ်းၶဝ် တေသိုပ်ႇလႆႈငိၼ်းထွမ်ႇ တွၼ်ႈၽွတ်ႉၶၢတ်ႉ လွင်ႈ လတ်းထိူၼ်ႇၶိူဝ်းၵေႃႈႁႂ်ႈၾၢင်ႉ ၵူဝ်ၺႃးၸုမ်းမီးဢႃႇၼႃႇၶဝ် ထၢင်ႇၽိတ်းပၼ်တၢမ်ႇ ၼႆၼၼ်ႉၶႃႈဢေႃႈ။ ၵူၼ်းမိူင်းတႆးၼႆႉ ၸဵမ်ပၢၼ်ပူႇပၢၼ်မွၼ်ႇၵေႃႈ မေႃလႄႇပႃႇတဝ်ထိူၼ်ႇသေ ႁႃၵိၼ်လဵင်ႉတွင်ႉ လူၺ်ႈၸႂ်သိုဝ်ႈယူဝ်း။ ယွတ်ႈၽၵ်းမွၵ်ႇမၢၵ်ႇႁၢၵ်ႈႁူဝ် ဢၼ်ဢွၵ်ႇၸွမ်းၶၢဝ်းလႂ်ၶၢဝ်းၼၼ်ႉ ၼႂ်းထိူၼ်ႇၼႂ်းၶိူဝ်းၵေႃႈ ၵူၼ်းမိူင်းတႆး တိုၼ်းမီးၾိင်ႈမေႃသွၵ်ႈတဝ် ဢဝ်မႃးပဵၼ်ဢႃႇႁႃႇရ တၢင်းၵိၼ်လဵင်ႉသၢႆၸႂ်ၽႂ်မၼ်း။ ၵူၺ်းၵႃႈ ၵၢပ်ႈယၢမ်းလဵဝ် ဢမ်ႇထၢင်ႇႁၢင်ႈလတ်းၶဝ်ႈထိူၼ်ႇၶိူဝ်း ပေႃးၵႂႃႇႁိုၵ်ႉသႂ်ႇဢွင်ႈတီႈ ဢၼ်ၸုမ်းမီးဢႃႇၼႃႇၶဝ်ပၵ်းယူႇဝႆႉၼႆ လႆႈမႆႈၸႂ်။ ယွၼ်ႉဝႃႈ မၢင်တီႈ ဢမ်ႇႁူႉငဝ်ႈႁူႉႁၢၵ်ႈသေ သင်ၵႂႃႇၸမ်ဢွင်ႈတီႈၸိူဝ်းၼၼ်ႉၵေႃႈ ၸၢင်ႈၺႃးတိင်ႉယွပ်းပၼ်တၢမ်ႇ။ ၼင်ႇႁိုဝ်တေဢမ်ႇထူပ်းပၼ်ႁႃၸိူဝ်းၼႆႉ လီၾၢင်ႉၼၵ်းၼႃၼႆ ၵူၼ်းၸိူဝ်းမီးတူဝ်ထူပ်းၶဝ်လၢတ်ႈ။ လွင်ႈၼႆႉ ၸၢႆးသၢႆၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၵူၼ်းၼႂ်းမိူင်းတႆးၼႆႉ ပဵၼ်ၸၢဝ်းၶိူဝ်းသၼ်လွႆလႄႈ ၵတ်ႉလႅၼ်ႇလွင်ႈပႃႇထိူၼ်ႇမႃး ၸဵမ်မိူဝ်ႈၸူဝ်ႈပူႇပၢၼ်မွၼ်ႇ ၸဵမ်မိူဝ်ႈပၢၼ်ဝၢၼ်ႈမိူင်းပႆႇႁိူင်းၵေႃႈ လႄႇပႃႇတဝ်ထိူၼ်ႇ ဢဝ်တူၼ်ႈမွၵ်ႇမၢၵ်ႇႁၢၵ်ႈႁူဝ် ၽၵ်းယွတ်ႈၶိူဝ်းၽိူဝ် ဢၼ်ဢွၵ်ႇၸွမ်းလိၼ်ၸမ်ႉၼမ်ႉလီၸိူဝ်းၼၼ်ႉမႃး ၵိၼ်လဵင်ႉသၢႆၸႂ်ၽႂ်မၼ်း။ ပႃးၸဵမ်တူဝ်ထိူၼ်ႇလၢႆသႅၼ်းၵေႃႈ ၵူၼ်းမိူင်းတႆးမေႃလိုပ်ႈမေႃလမ်းသေ ဢဝ်မႃးပဵၼ်ၽၵ်းတႃႇယူႇလွတ်ႈလႆႈၼႂ်းၽွင်းၼၼ်ႉ။ တႃႇလႆႈမႃးမွၵ်ႇမၢၵ်ႇႁၢၵ်ႈႁူဝ် ဢၼ်ၶဝ်ႈပဵၼ်ယႃႈယႃၸိူဝ်းၼႆႉၵေႃႈ ယင်းလႆႈသေႃႉႁႃၼႂ်းပႃႇထိူၼ်ႇမိူၼ်ၵၼ်။ ဝၢႆးသေၵၢပ်ႈဝၢၼ်ႈပၢၼ်မိူင်းလႅၵ်ႈလၢႆႈ ၼႃႈၾႃႉၼႃႈမိူင်းပိုတ်ႇပၢင်ႇယဝ်ႉတႄႉ ၵၢၼ်တဝ်ႈလႄႇထိူၼ်ႇၵေႃႈယွမ်းလူင်းသေ ၵၢၼ်ၽုၵ်ႇသွမ်ႈလႄႈ ၵၢၼ်ၵႃႉၵၢၼ်ၶၢႆၸိူဝ်းၼႆႉ တိူဝ်းၼမ်မႃး။ ဝႃႈၼၼ်သေတႃႉ ၵူၼ်းၼႂ်းမိူင်းတႆး တိုၵ်ႉမီးၾိင်ႈလႄႇပႃႇလႄႇထိူၼ်ႇ ထိုင်ၵၢပ်ႈယၢမ်းလဵဝ်။ ၸွမ်းၼင်ႇပိုၼ်ႉတီႈလႂ်ပိုၼ်ႉတီႈၼၼ်ႉ ဢွၼ်ၵၼ်လတ်းၶဝ်ႈထိူၼ်ႇၶိူဝ်းသေ ႁႃႁဵပ်းႁႃၼေႃႇ ႁိုဝ်ဢမ်ႇၼၼ် ၸိူဝ်းလႄႇႁႃဢဝ်ၵႆႇထိူၼ်ႇမူထိူၼ်ႇၸိူဝ်းၼႆႉၵေႃႈ တိုၵ်ႉမီးယူႇ။ ႁႂ်ႈမၼ်းလွတ်ႈလႅဝ်းထၢင်ႇႁၢင်ႈ မိူၼ်မိူဝ်ႈမိူင်းၼိမ်သဝ်းတႄႉ ဢမ်ႇမီး။ မိူၼ်ၼင်ႇမိူင်းတႆးပွတ်းဢွၵ်ႇၼႆႉၵေႃႈ ၶိင်ႇလႂ်ၶၢဝ်းၼၼ်ႉ ၵူၼ်းသူင်လႄႇထိူၼ်ႇၶဝ် ၸူဝ်းၵၼ်လတ်းၶဝ်ႈထိူၼ်ႇၶိူဝ်း မၢင်ၸိူဝ်းၵေႃႈ လွင်ႈၼိုင်ႈသွင်တၢင်း ၵႂႃႇႁဵတ်းႁႆႈႁဵတ်းသူၼ်သေ ဝႄႉလတ်းၶဝ်ႈထိူၼ်ႇ ႁႃၽၵ်းႁႃယိူဝ်ႈ တႃႇၶၢႆတႃႇၵိၼ်။ ၸိူဝ်းဢမ်ႇၽုၵ်ႇႁႆႈၵေႃႈ ၶၢဝ်းၼေႃႇၵေႃႈ တင်ႈၸႂ်ၵႂႃႇႁႃၼေႃႇ၊ ၶၢဝ်းႁဵပ်းၵေႃႈႁႃႁဵပ်း ၼင်ႇႁိုဝ်ပေႃးတေမီးငိုၼ်းၶဝ်ႈတၢင်းၼိုင်ႈ။ ပွတ်းတၢင်းမိူင်းတူၼ်ၸိူဝ်းၼႆႉၵေႃႈ မိူၼ်ၼၼ်။ ၵူၼ်းမိူင်းၸိူဝ်းသူင်လႄႇထိူၼ်ႇ ၵႆႉၵႂႃႇႁႃၽၵ်းၶဵဝ် ဢၼ်ဢွၵ်ႇၸွမ်းႁူၺ်ႈၸွမ်းလွႆမႃးၶၢႆ။ မၢင်ၸိူဝ်းၵေႃႈ ပဵၼ်လႃႈထိူၼ်ႇလႃႈၼိူဝ်ႉ တင်ႈၸႂ်ပႃးၵွင်ႈသတ်ႉယၢမ်းသေ လႄႇႁႃယိုဝ်းဢဝ်ၵႆႇထိူၼ်ႇမူထိူၼ်ႇၸိူဝ်းၼႆႉတႄႇၵႂႃႇ ဢဝ်ၵမ်ႉမၼ်းသင်ႇတေႃႇ ဝႃႈၼႆ ၵူၼ်းမိူင်းတူၼ်ၵေႃႉၼိုင်ႈလၢတ်ႈ။ မၢင်ၸိူဝ်းၵႂႃႇလႄႇထိူၼ်ႇ ပူၼ်ႉဝၼ်းပူၼ်ႉၶိုၼ်း ၼွၼ်းၶၢမ်ႈဢဝ်ၵေႃႈမီး။ ယွၼ်ႉဝႃႈ တႃႇလႆႈတူဝ်ထိူၼ်ႇၼၼ်ႉ လႆႈပႂ်ႉၶၢဝ်းယၢမ်းလီ တိုဝ်ႉတၢင်းလီ ဝႃႈၼႆ။ ၵူၺ်းၵႃႈ မိူဝ်ႈလဵဝ် ဢမ်ႇထၢင်ႇႁၢင်ႈမိူၼ်ၼင်ႇလၢတ်ႈမႃးၼၼ်ႉယဝ်ႉ။ ဢိင်ၼိူဝ်ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵၢၼ်သိူဝ်သေ တေၵႂႃႇတေပႆ တေလတ်းၸမ်ႁူၺ်ႈထိူၼ်ႇလႂ်ၵေႃႈ လႆႈၾၢင်ႉတႄႉတႄႉ။ ဢမ်ႇသင်ႇထုၵ်ႇသေ သင်ၵႂႃႇႁိုၵ်ႉမႅၼ်ႈၺႃး ၸုမ်းယိပ်းၵွင်ႈၵၢင်ႇ ဢမ်ႇၼၼ် သိုၵ်းသေၸုမ်းၸုမ်းၸိုင် ၸၢင်ႈၺႃးထၢင်ႇထိူမ်တႂ်ႈတႂ်ႈၼိူဝ်ၼိူဝ်။ သိုၵ်းၸိူဝ်းၵုမ်းဝႆႉၸွမ်းၼႂ်းထိူၼ်ႇၼႂ်းၶိူဝ်းလႄႈသင် ၸွမ်းၶွပ်ႇလႅၼ်လိၼ်တႆးထႆးၸိူဝ်းၼႆႉလႄႈသင် ဢမ်ႇသူႈပၼ်ၵူၼ်းမိူင်းလတ်းဢိူမ်ႈၸမ်ပၢင်သဝ်းၶဝ်ငၢႆႈငၢႆႈ။ ယွၼ်ႉဝႃႈသဵၼ်ႈတၢင်းလတ်းၼႂ်းထိူၼ်ႇ ဢၼ်တိတ်းၸပ်းၶွပ်ႇလႅၼ်လိၼ်ထႆးၸိူဝ်းၼႆႉ ၵႆႉမီးၵူၼ်းလွမ်လၵ်ႉတေႃႉသူင်ႇယႃႈၸူးၵၼ်။ ၸင်ႇၼၼ်လႄႈ ပေႃးၵူၼ်းမိူင်းလတ်းၵႂႃႇၸမ်လူၺ်ႈဢမ်ႇလႆႈၶႂၢင်ႉတီႈၸုမ်းပႂ်ႉဝႆႉၸိူဝ်းၼၼ်ႉ ၸၢင်ႈထၢင်ႇထိူမ်ဝႃႈ ပဵၼ်ၵူၼ်းတေႃႉယႃႈၼႆသေ ပၼ်တူတ်ႈတၢမ်ႇၺႃးၼႆ ၵူၼ်းၸိူဝ်းယူႇၸမ်ၶွပ်ႇလႅၼ်လိၼ်တႆးထႆး ပွတ်းတၢင်းပုင်ႇပႃႇၶႅမ်ၵေႃႉၼိုင်ႈလၢတ်ႈ။ ၵူၼ်းပုင်ႇပႃႇၶႅမ်ၸိူဝ်းလႄႇထိူၼ်ႇမၢင်ၸိူဝ်းဢမ်ႇသူႈၾၢင်ႉ ဢဝ်ၵမ်ၸႂ်ဝႃႈၵူၺ်းလႄႈ ထိုင်တီႈၵႂႃႇယဵပ်ႇၺႃးပိုၼ်ႉတီႈ ၸုမ်းယိပ်းၵွင်ႈၵၢင်ႇသေ ၸုမ်းၸုမ်းယူႇသဝ်းတူင်ႉၼိုင်ၼၼ်ႉသေ ၺႃးယိုဝ်းၵေႃႈယၢမ်ႈမီးမႃးလူးၵွၼ်ႇ။ ပေႃးမီးပၼ်ႁႃမႃးၼိုင်ႈၵမ်း ၵူၼ်းမိူင်းဢမ်ႇၸၢင်ႈဢွၵ်ႇသဵင်သင် ယွၼ်ႉဝႃႈၾၢႆႇၵူၼ်းမိူင်းၽိတ်းၵေႃႈလီ ထုၵ်ႇၵေႃႈယဝ်ႉ ဢမ်ႇမီးၽႂ်ယူႇလင်ၵမ်ႉယၼ်ၸွႆႈထႅမ်ပၼ်သေပွၵ်ႈ။ ပွတ်းတၢင်းတႃႈၶီႈလဵၵ်း မိူင်းသၢတ်ႇ မိူင်းတူၼ် ၼႃးၵွင်းမူး ပုင်ႇပႃႇၶႅမ်ၸိူဝ်းၼႆႉ မီးဢွင်ႈတီႈဢၼ်သိုၵ်းၸၢဝ်းၶိူဝ်းၵုမ်းၵမ်ၼမ် ဢၼ်ႁႅင်းယႂ်ႇဢဝ်တီႈယူႇဝႆႉၼမ်တႄႉ ပဵၼ်သိုၵ်းဝႃႉ UWSA။ ၸွမ်းၼင်ႇ ISP မြန်မာ ႁၢႆးငၢၼ်းဝႆႉတႄႉ ႁူဝ်ၼပ်ႉသိုၵ်းဝႃႉမီးထိုင်သႅၼ်လူးၵွၼ်ႇ။ ပေႃးဝႃႈပဵၼ်ဢွင်ႈတီႈသိုၵ်းဝႃႉၵုမ်းၼႆ ၵမ်ႈၼမ်ၵူၼ်းမိူင်းတေဢမ်ႇၶဝ်ႈဢွၵ်ႇၵႂႃႇမႃးလႆႈလွတ်ႈလႅဝ်း။ သင်ဢမ်ႇၼႄလႆႈလွင်ႈတၢင်းတဵမ်တဵမ်ထူၼ်ႈထူၼ်ႈၼႆ ဢမ်ႇမီးသုၼ်ႇလႆႈလတ်းၶဝ်ႈဢွင်ႈတီႈၶဝ်။ မိူၼ်ၼင်ႇဝၢၼ်ႈႁုင်ႈ ၸႄႈဝဵင်းမိူင်းသၢတ်ႇၼၼ်ႉၵေႃႈ ၵူၼ်းဝၢၼ်ႈတေၶဝ်ႈတေဢွၵ်ႇ တိုၼ်းလႆႈပွင်ၶၢဝ်ႇပၼ်သိုၵ်းဝႃႉတႃႇသေႇၼႆ ၵူၼ်းမိူင်းသၢတ်ႇလၢတ်ႈၼင်ႇၼႆ။ ၼႂ်းၶွပ်ႇလႅၼ်လိၼ်မိူင်းတူၼ် မိူင်းသၢတ်ႇၸိူဝ်းၼႆႉ မိူဝ်ႈပၢၼ်ၶုၼ်သႃႇ ဝေႇသျၢဝ်ႇၵၢင်းၸိူဝ်းၼႆႉၵေႃႈ ၸိုဝ်ႈလိုဝ်းယွၼ်ႉပၼ်ႁႃယႃႈမဝ်းၵမ်။ ဝၢႆးသေၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ယိုတ်းမိူင်း 2021 ၼႆႉယဝ်ႉ ပၢင်တိုၵ်းၵေႃႈလိူင်ႇၼမ်။ ၼႂ်းၵႄႈၼႆႉ ယႃႈမဝ်းၵမ်ၵေႃႈသမ်ႉၶိုၼ်းၼမ်မႃးထႅင်ႈလၢႆပုၼ်ႈ။ ၸွမ်းၶွပ်ႇလႅၼ်လိၼ်တႆးထႆးၼႆႉ ၾၢႆႇၸဝ်ႈၼႃႈတီႈထႆး ၵမ်းၵမ်းတီႉၺွပ်းယိုတ်းလႆႈယႃႈမဝ်းၵမ် မိူၼ်ၼင်ႇယႃႈမႃႉ ယႃႈၶၢဝ်ၸိူဝ်းၼႆႉၼမ်ၼႆ ၾၢႆႇၵုမ်းယႃႈမဝ်းၵမ်ၼႂ်းမိူင်းထႆး လၢတ်ႈတီႈသိုဝ်ႇရွၵ်ႉတႃႇ ဝၼ်းထီႉ 2 လိူၼ်ထူၼ်ႈ 10 ပီ 2024 ၼၼ်ႉၼင်ႇၼႆ။ ၸွမ်းၼင်ႇသဵၼ်ႈမၢႆၾၢႆႇၵုမ်းယႃႈမဝ်းၵမ်မိူင်းထႆး ONCB ႁၢႆးငၢၼ်းဝႆႉ မိူဝ်ႈ 2024 ၼၼ်ႉတႄႉ ၼႂ်းၶၢဝ်းတၢင်း 8 လိူၼ်ၼၼ်ႉ ၶွပ်ႇလႅၼ်လိၼ်ၵဵင်းမႂ်ႇ ၵဵင်းႁၢႆး မႄႈႁွင်ႈသွၼ်ၸိူဝ်းၼႆႉ ယိုတ်းလႆႈယႃႈမႃႉ 246 လၢၼ်ႉမဵတ်ႉၼႆယူႇ။ ၼႂ်းၼၼ်ႉ ယႃႈဢၢႆႉသ် 6.48 တၼ်ႇ ၼမ်လိူဝ်ၵႃႈၵွၼ်ႇပူၼ်ႉမႃး 39%။ ယႃႈၶၢဝ် 327 ၵီႇလူဝ်ႇ ၼမ်လိူဝ်ၵဝ်ႇၸဵတ်းပုၼ်ႈ။ ပေႃးတႅၵ်ႈၵၼ်တင်း 2023 ၼႆ ၼမ်ၶိုၼ်ႈမႃး 172% ဝႃႈၼႆ။ ၼႂ်းမိူင်းႁူမ်ႈတုမ်မၢၼ်ႈၼႆႉၵေႃႈ ၼႂ်း 2025 ၼႆႉၵူၺ်း ၵၢၼ်ႁဵတ်းဢွၵ်ႇယႃႈမဝ်းၵမ် ပေႃးၼပ်ႉတၢၼ်ႇမၼ်းမီးထိုင် 1010 တၢၼ်ႇ။ ၼႂ်းၶၢဝ်းတၢင်း 10 ပီၼႆႉ လႆႈဝႃႈပီၼႆႉၼမ်လိူဝ်သုတ်းၼႆ ယူႇတီႈလုမ်းဢၼ်ၵဵဝ်ႇၶွင်ႈယႃႈမဝ်းၵမ် ၸၢတ်ႈၸိုင်ႈလုမ်ႈၾႃႉ UNODC တၢင်ႇၽိုၼ်ႁၢႆးငၢၼ်းဝႆႉ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 12 ပီ 2025 ၼင်ႇၼႆ။ ၼႂ်း 2025 ၼႆႉ မိူင်းႁူမ်ႈတုမ်မၢၼ်ႈ ၵၢၼ်ႁဵတ်းဢွၵ်ႇယႃႈ ၼမ်လိူဝ်ပီပူၼ်ႉမႃး 17%။ ၼႂ်းဢၼ်ယႃႈဢွၵ်ႇၼမ်သမ်ႉ ပဵၼ်မိူင်းတႆးဝႃႈၼႆ။ ၵွပ်ႈၼၼ်လႄႈ လွင်ႈတေႃႉသူင်ႇယႃႈ ၼႂ်းမိူင်းတႆးပွတ်းဢွၵ်ႇ ၸွမ်းၶွပ်ႇလႅၼ်လိၼ်တိူဝ်းၼမ်။ ဢဝ်ၶေႃႈဢၢင်ႈၼႆႉသေ သိုၵ်းၸိူဝ်းမီးဢႃႇၼႃႇ ယူႇၸွမ်းၶွပ်ႇလႅၼ်လိၼ်ၸိူဝ်းၼၼ်ႉၵေႃႈ လၢတ်ႈဝႃႈ တႃႇႁႄႉႁၢမ်ႈလႆႈၵၢၼ်တေႃႉသူင်ႇယႃႈမဝ်းၵမ်ၼႆသေ သဵၼ်ႈတၢင်းဢၼ်ၵူၼ်းတေႃႉယႃႈၵႆႉယၢမ်ႈလတ်းၼၼ်ႉ ဢမ်ႇႁႂ်ႈၵူၼ်းမိူင်းၶဝ်ႈၸမ်။ သင်ဢမ်ႇလႆႈၶႂၢင်ႉ ၽႂ်ၶဝ်ႈၵေႃႈတိုၼ်းၺႃးတၢမ်ႇ။ မၢင်ၸိူဝ်းၵႂႃႇလႄႇထိူၼ်ႇသေ ႁၢႆတူဝ်ၵႂႃႇ ဢမ်ႇႁူႉဝႃႈ ၺႃးၺွပ်းႁႃႉ ပဵၼ်သင်တႄႉတႄႉ လီငမ်းငဝ်းဝႆႉၼႆ ၵူၼ်းၸိူဝ်းယူႇလႅၼ်လိၼ်လၢတ်ႈၼင်ႇၼႆ။ ၵူၺ်းၵႃႈ ထႅင်ႈၾၢႆႇၼိုင်ႈၵေႃႈ ၼႂ်းဢွင်ႈတီႈၸုမ်းၸိူဝ်းမီးဢႃႇၼႃႇၸိူဝ်းၼၼ်ႉၵူၺ်းၼင်ႇၵဝ်ႇ သမ်ႉၶိုၼ်းမီးၵၢၼ်ၶုတ်းႁႄႈလိၼ်ၸိူဝ်းၼႆႉ တေႃႉသူင်ႇၶၢႆၸူးၵူၼ်းၼွၵ်ႈမိူင်းထႅင်ႈလႄႈ ဢဝ်ၵူၼ်းမိူင်းငမ်းငဝ်း ဢမ်ႇႁူႉဝႃႈ ၸုမ်းၸိူဝ်းမီးဢႃႇၼႃႇၸိူဝ်းၼၼ်ႉ ႁႄႉၵင်ႈပၼ်ၵူၼ်းမိူင်းႁႃႉ ႁႄႉၵင်ႈပၼ်ၵၢၼ်ၶုတ်းႁႄႈယႃႈပႃႇထိူၼ်ႇ။ ၸွမ်းၼင်ႇ ၵဝ်ႉငဝ်ႈသုၼ်ႇလႆႈၵူၼ်းၸိုင်ႈတႆး SHRF ပၢႆးၼႄဝႆႉတႄႉ ၼႂ်းၶဵတ်ႇမိူင်းယွၼ်း ၸႄႈတွၼ်ႈမိူင်းသၢတ်ႇၼႆႉ ဝၢႆးသိုၵ်းမၢၼ်ႈယိုတ်းမိူင်း 2021 ၼႆႉယဝ်ႉ ၵၢၼ်ၶုတ်းႁႄႈလိၼ် ၵႂၢင်ႈၶႂၢင်မႃးလိူဝ်ၵဝ်ႇ ဝႃႈၼႆယူႇ။ ၶႃႈႁဝ်းပဵၼ်ၸၢႆးသိူဝ်ၸိုၼ်ႈမိူင်းၶႃႈဢေႃႈ။ ပၼ်ႁႅင်းလၢႆးၵၢၼ်ၽွတ်ႉၶၢတ်ႉႁဝ်းၶႃႈလႄႈ ယိၼ်းၸူမ်းယႂ်ႇၼမ်ယူႇၶႃႈဢေႃႈ။ မႂ်ႇသုင်ၶႃႈ။ ပိုၼ်ႉတီႈဢၼ်သိုၵ်းတေဢမ်ႇလႆႈယိုဝ်းလႃးလႃး ႁိုဝ်ဢမ်ႇၼၼ် တေဢမ်ႇလႆႈတိူဝ်ႉလႃးလႃးၼႆႉပဵၼ် ႁူင်းယႃ ႁွင်ႈယႃ ႁူင်းႁဵၼ်း ဝတ်ႉဝႃး ၽႃသိူဝ်ႇ ဢွင်ႈတီႈၵိူဝ်းယၢင် သိင်ႇဝႅတ်ႉလွမ်ႉ ဝၢၼ်ႈသူၼ် ႁႆႈၼႃး မၢၵ်ႇၶဝ်ႈတဝ်ႈၼမ်ႉ ႁူင်းၵၢၼ် ႁူင်းၸၢၵ်ႈ ဢၼ်ၸၢင်ႈတႅၵ်ႇပဵၼ်ၵွင်ႉငူၼ်ႉ မီးၽေးတေႃႇၵူၼ်းမိူင်း ၸဵမ်ၸိူဝ်းၼႆႉ။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ၵူၼ်းမိူင်းတၢင်ႉယၢၼ် တုၵ်းယွၼ်းႁႂ်ႈဢိုတ်းပၼ်ႁူင်း KTV။ ၼမ်ႉမၼ်းမဵၼ်ႈမိူင်းဝေႇၼေႇၸွႆးလႃး မွၵ်ႈ 50 လၢၼ်ႉၼၼ်ႉ မိူင်းဢမေႇရိၵၢၼ်ႇ တေႁပ်ႉသိုဝ်ႉ။ ႁူဝ်ပဝ်ႈမႂ်ႇ ASEAN တိုၵ်းသူၼ်းမိၼ်းဢွင်ႇလၢႆႇ ႁႂ်ႈၽေႃႇၼမ်ႉၼႄတူဝ် ၶေႃႈတူၵ်းလူင်းႁႃႈၶေႃႈ။ ၵူၼ်းမိူင်း 330 ပၢႆ ၺႃးသိုၵ်းမၢၼ်ႈတီႉၺွပ်း လူၺ်ႈလွင်ႈသေႃႇသူၼ်းယႃႈၵဝ်းပၢင်လိူၵ်ႈတင်ႈ။ ႁဝ်းၶႃႈၼပ်ႉယမ်လႄႈ ယိၼ်းလီႁပ်ႉထွမ်ႇ ၶွမ်းမႅၼ်ႉ မႅတ်ႉသဵတ်ႉ ၶေႃႈထတ်းသၢင်လႄႈ ၶေႃႈပၼ်တၢင်းၶႆႈၸႂ် ၶေႃႈၸီႉၸမ်ႈၼႄၼမ်း ၵဵဝ်ႇၵပ်းၶၢဝ်ႇႁဝ်းၶႃႈသေ ဢၼ်ပီႈၼွင်ႉႁဝ်းၶဝ် လႆႈဢၢၼ်ႇလႆႈတူၺ်းယဝ်ႉသေ ပၼ်မႃးၸိူဝ်းၼၼ်ႉ။ ၵူၺ်းၵႃႈ တႃႇပဵၼ်ၸိူဝ်ႉၶိူဝ်း ဢၼ်ၶိုတ်းၵၢပ်ႈၶိုတ်းပၢၼ်ၼၼ်ႉ ႁဝ်းၶႃႈတုၵ်းယွၼ်းလႄႈ ယွၼ်းၼွမ်းယႂ်ႇၼမ်။ ၶႅၼ်းတေႃႈ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်လႃႇ ဢၼ်ဝူၺ်ႇႁၢင်ႈ ဢၼ်သေႇယုင်ႈႁႂ်ႈမီးလွင်ႈၽိတ်းမေႃးၵၼ် ၼႂ်းၸိူဝ်ႉၸၢတ်ႈ၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ဢွၼ်ၼမ်းႁူၺ်းၸၼ် ႁႂ်ႈပဵၼ်လွင်ႈတႅၵ်ႇယႅၵ်ႈ ၼႂ်းၸိူဝ်ႉၸၢတ်ႈ ၼႂ်းတူင်ႇဝူင်း၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ၸၼ်ၸိူဝ်ႉၶိူဝ်းႁဝ်းၶႃႈ တူၵ်းတႅမ်ႇလူမ်ႉၸူမ်ၼၼ်ႉသေၵမ်း။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။